မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၽႅၼ်ႇလိၼ်ဝႆႁၢဝ်ႈႁႅင်း တီႈမိူင်းဢိၼ်ႇတူဝ်ႇၼီးသျႃး မီးၵူၼ်းလူႉသဵင်ႈသၢႆၸႂ်လႄႈ ႁိူၼ်းယေးလူႉၵွႆၵူၼ်ႇပင်းတင်းၼမ်ၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ တွၼ်ႈထီႉ 1 ပိူင်ပဵၼ်ၽႅၼ်ႇလိၼ်ဝႆ လႆႈၵိူတ်ႇၶိုၼ်ႈ ပိူင်ပဵၼ်ၽႅၼ်ႇလိၼ်ဝႆ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းၵၢင်ၼႂ် 5 မူင်းပၢႆ 58 မိၼိတ်ႉ ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈ။ သုၼ်ၵၢင်ၽႅၼ်ႇလိၼ်ဝႆၶႃႈ ယူႇဝႆႉတီႈလႂ်ၼႆ ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉ တၢင်းႁႅင်းမၼ်းၼႆႉ 7.7 မႅၵ်ႉၼီႇၸုတ်ႉၶႃႈ။ သုၼ်ၵၢင်တႄႉၵေႃႈၼႆႉ ယူႇတၢင်းၸဵင်ႇႁွင်ႇ ဝၼ်းတူၵ်းမိူင်းဢဵၼ်းတေးၶႃႈ လိုၵ်ႉလူင်းၵႂႃႇတႂ်ႈလိၼ် 10 ထိုင် 20 ၵီႇလူဝ်ႇမႅတ်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇၼႆႉၵေႃႈ ပၼ်ၾၢင်ႉသတိလွင်ႈ သူႇၼႃႇမီႇ ႁွၼ်ၼမ်ႉလူင် ႁဵတ်းၸိူင်ႉၼႆၶႃႈၼေႃႈ။ လိူဝ်သေၼၼ်ႉၼႆႉၵေႃႈ ဢၼ်ပဵၼ်ၽႅၼ်ႇလိၼ်ဝႆၸွမ်းတၢင်းလင် ဢၢပ်ႉတႃႇသျွၵ်ႉ လႄႈၸိူင်ႉၼႆၶႃႈ။ ၵမ်းၼႆႉ ႁဝ်းမႃးထွမ်ႇတူၺ်းထႅင်ႈ တွၼ်ႈထီႉ 2 သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်လႄႈ လွင်ႈလူႉလွင်ႈသုမ်းၶႃႈ။ လႆႈႁူႉဝႃႈ ၵူၼ်းဢၼ်လူႉသဵင်ႈသၢႆၸႂ် ဢၼ်ယိုၼ်ယၼ်လႆႈယဝ်ႉၼၼ်ႉ တီႈဢေႇမၼ်းမီးယူႇ 47 ၵေႃႉ။ ဢၼ်ၼႆႉပဵၼ်ၶေႃႈမုၼ်းမိူဝ်ႈၵၢင်ၶိုၼ်းတီႈပူၼ်ႉမႃးၶႃႈ။ ပေႃးယဝ်ႉၵေႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်း ယဝ်ႉၵေႃႈ ဢဝ်တူဝ်သူင်ႇၵႂႃႇတီႈႁူင်းယႃၼႆႉ 50 ပၢႆ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၼႆႉၼႆ တေၸၢင်ႈမီးထႅင်ႈၼမ်လိူဝ်သေၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းဢၼ်ႁၢႆလၢႆဝႆႉၵေႃႈ တိုၵ်ႉမီးယူႇၼႆဢေႃႈ။ ႁိူၼ်းယေးဢၼ်လႆႈလူႉၵွႆၵူၼ်ႇပင်းၼႆႉ မီးယူႇမွၵ်ႈ 350 လင်ၶႃႈ။ ႁဵတ်းႁႂ်ႈၵူၼ်းမိူင်းမွၵ်ႈ 2000 ၵေႃႉၼႆႉ ယဵၼ်းပဵၼ်ၵူၼ်းႁၢမ်းႁိူၼ်းယေးတီႈယူႇၵႂႃႇ။ ၸိူဝ်းၶဝ်ၼႆႉ လႆႈၵႂႃႇယူႇတီႈႁူင်းသဝ်းၵူၼ်းပၢႆႈၽေး။ ၼွၵ်ႈလိူဝ်သေၼၼ်ႉ ဢၼ်ပဵၼ်ႁူင်းယႃ ႁူင်းႁဵၼ်း လႄႈ ၵျွင်းသႃႇသၼႃႇၸိူဝ်းၼႆႉ ဢၼ်လႆႈလူႉၵွႆၵႂႃႇၼႆႉ မီးယူႇမွၵ်ႈ 100 တီႈၼႆၶႃႈဢေႃႈ။ ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉၶႃႈၼႃႇ ယင်းမီးပႃးထႅင်ႈၽေး လိၼ်ၵူၼ်ႇလိၼ်ပင်းၶႃႈ တဵင်သႂ်ႇသဵၼ်ႈတၢင်းသၢႆတၢင်းလူင်ၶႃႈဢေႃႈ။ ဢၼ်ပဵၼ်လႅင်းၾူၼ်းလႅင်းၼႅတ်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင်ၼႆၶႃႈၼေႃႈ။ ၾႆးၾႃႉၵေႃႈ လပ်းမွတ်ႇဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတွၼ်ႈဢၼ်ၸွႆႈထႅမ်ၶႃႈၼေႃႈ။ ၵေႃႈမီးႁွင်ႈၵၢၼ်ၾၢႆႇၸွႆႈထႅမ်ၽေး ႁူမ်ႈမိုဝ်းၵၼ်တင်းၾၢႆႇသိုၵ်း တပ်ႉသိုၵ်းဢိၼ်ႇတူဝ်ႇၼီးသျႃးၶႃႈ ဢဝ်တင်းၶိူင်ႈၸႂ်ႉၶူဝ်းတိုဝ်း ႁႄႇလီႇၶွပ်ႉတႃႇ ဝႃႈသင်ဝႃႈၸိူဝ်းၼႆႉ ပႃးၸဵမ်ႁိူဝ်းၸွႆႈၽေးၼႆႉ လူင်းပိုၼ်ႉတီႈၸွႆႈပၼ်ၵူၼ်းဝၢၼ်ႈၵူၼ်းမိူင်းၼႆဢေႃႈ။ ၵူၺ်းၵႃႈၼႆ ၸဝ်ႈၼႃႈတီႈၶဝ်ၵေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉတင်းၼမ်ၶႃႈၼေႃႈ။ တႃႇတေဢဝ်ၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်း ၶဝ်ႈၵႂႃႇၼႂ်းပိုၼ်ႉတီႈ မၢင်တီႈမၢင်တၢင်းၼႆႉၵေႃႈ မၼ်းႁူပ်ႉထူပ်းၺႃးလွင်ႈတၢင်းယၢပ်ႇၼၼ်ႉၼႃႇၼေႃႈ။ ယဝ်ႉၵေႃႈ ႁမ်ႉလႆႈမႆႈၸႂ်ပႃး ၽေးၽႅၼ်ႇလိၼ်ဝႆၸွမ်းမႃး ဢၢပ်ႉတႃႇသျွၵ်ႉ ဢၼ်ဝႃႈၼၼ်ႉထႅင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇဢိၼ်ႇတူဝ်ႇၼီးသျႃး တၢင်ႇဝႆႉၶႃႈ။ လုၵ်ႉတီႈဢိၼ်ႇတူဝ်ႇၼီးသျႃးႁေ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတီႈၼိုင်ႈ။ မိူဝ်ႈဝႃးၼႆႉ ပဵၼ်ၽႅၼ်ႇလိၼ်ဝႆလၢႆတီႈၼႃႇ ပီႈၼွင်ႉႁဝ်း။ ဢၼ်ၼႆႉသမ်ႉပဵၼ်တီႈမိူင်းသပဵၼ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 ၼႆႉၶႃႈ လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်းမၼ်း 5.0 တေႃႇထိုင် 5.2 တၢင်းပွတ်းတွၼ်ႈတႂ်ႈၶွင်သပဵၼ်း။ လွင်ႈတၢင်းမၼ်းတႄႉၵေႃႈ ပဵၼ်ၵႂႃႇၽွင်းၵၢင်ၼႂ်ၸဝ်ႉ 1 မူင်းပၢႆ 4 မိၼိတ်ႉ ဝၼ်းထီႉ 15 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ သုၼ်ၵၢင်ၽႅၼ်ႇလိၼ်ဝႆတႄႉၵေႃႈ ယူႇႁိမ်းၸမ်ဝဵင်း ဢၼ်ႁဵၼ်လိၼ် ၸႄႈတွၼ်ႈၵရႃႇၼႃႇတႃႇ ႁဵတ်းၸိူင်ႉၼႆၶႃႈဢေႃႈ။ ဢိင်ၼိူဝ်ၽႅၼ်ႇလိၼ်ဝႆၼႂ်းပွၵ်ႈၵမ်းၼႆႉႁေၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈဝဵင်းၵရႃႇၼႃႇတႃႇ၊ မႃႇလႃႇၵႃႇ၊ ၶေႃႇတူဝ်ႇပႃႇ လႄႈ ၶႃႇဢဵၼ်ႇ ႁူမ်ႈပႃးထိုင်ပိုၼ်ႉတီႈႁိမ်းႁွမ်းလႄႈ ၸိူဝ်းၼႆႉၼႆႉ လႆႈႁပ်ႉႁူႉၸွမ်းၼႆၶႃႈ။ သေယဝ်ႉၵေႃႈ မီးၽွၼ်းတုမ်ႉယွၼ်ႈၶႃႈဢေႃႈ။ မိူၼ်ၸိူင်ႉၼင်ႇ သဵၼ်ႈတၢင်းသၢႆတၢင်းမၢင်တီႈၵေႃႈ တႅၵ်ႇၵႂႃႇ ႁိူၼ်းတိူဝ်းႁိူၼ်းမၢင်တီႈၼႆႉၵေႃႈ ၽႃမၼ်းသင်ၸိူဝ်းၼႆႉၼႆၶႃႈၼႃႇ ၵူၼ်ႇပင်းလူင်းမႃးၶႃႈ။ မီးလွင်ႈဢဝ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉတီႈဢၼ်ပေႃးလွတ်ႈၽေးၼႆႉ ၶၢႆႉၵႂႃႇယူႇတီႈလွတ်ႈၽေးလႄႈ ၸိူဝ်းၼႆႉၶႃႈ။ တေႃႇထိုင်မိူဝ်ႈၶမ်ႈဝႃးၼႆႉတႄႉၵေႃႈ ဢမ်ႇပႆႇမီးသဵၼ်ႈမၢႆၵူၼ်းလူႉသဵင်ႈသၢႆၸႂ်ဝႃႈသင်ဝႃႈၸိူဝ်းၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ ပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ဝႃႈၼႆၶႃႈ။ ဢၼ်ၼႆႉပဵၼ်တီႈမိူင်းသပဵၼ်းၼႆၶႃႈၼေႃႈ။ လုၵ်ႉတီႈမိူင်းသပဵၼ်းႁေလႄႈ ၵမ်းၼႆႉႁဝ်းၶႃႈသမ်ႉတေဢွၼ်ၵၼ်ၵႂႃႇတူၺ်းထႅင်ႈမိူင်းၼိုင်ႈ။ ဢၼ်ၼႆႉသမ်ႉပဵၼ်လွႆၾႆးတႅၵ်ႇ ပဵၼ်တီႈမိူင်းဢီႇတလီႇၶႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လွႆၾႆးဢေႇတၼႃႇ ဢၼ်မီးဝႆႉယူႇတီႈၼိူဝ်ၵုၼ်သီႇသီႇလီႇ မိူင်းဢီႇတလီႇၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ်လွႆၾႆးတႅၵ်ႇၶႃႈ။ လွႆၾႆးဢၼ်ၼႆႉ တေလႆႈဝႃႈပဵၼ်လွႆၾႆးတီႈဢၼ်ယင်းတိုၵ်ႉမီးလွင်ႈတူင်ႉၼိုင်ယူႇ ယဝ်ႉၵေႃႈ တေလႆႈဝႃႈပဵၼ်လွႆၾႆးဢၼ်မီးလွင်ႈတူင်ႉၼိုင်သုင်တီႈသုတ်းၼႂ်းၵုၼ်ယူးရူပ်ႉၵေႃႈဝႃႈလႆႈ ႁဵတ်းၸိူင်ႉၼႆၶႃႈၼေႃႈ။ လွႆၾႆးဢၼ်ၼႆႉ လႆႈတႅၵ်ႇမႃးၼႆႉ လၢႆမိုဝ်ႉလၢႆဝၼ်းယဝ်ႉၶႃႈ။ ထိုင်တီႈဢၼ်ပဵၼ်ၽဝ်ႇတဝ်ႈထၢၼ်ႇလႄႈ လႃးဝႃးၼႆႉ လႆဢွၵ်ႇမႃးၸွမ်းဝွင်ႇၼႂ်းၵႄႈလွႆ ဝႃႈသင်ဝႃႈၸိူင်ႉၼႆ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ တူၺ်းၵႂႃႇတူၺ်းမႃးၵေႃႈ သမ်ႉႁၢင်ႈလီႁၢင်ႈငၢမ်းၼႆႁေၵေႃႈ ထိုင်တီႈၵူၼ်းဝၢၼ်ႈၵူၼ်းမိူင်း ၵူၼ်းဢႅဝ်ႇလႄႇၸိူင်ႉၼႆၶႃႈၼႃႇ ဢွၼ်ၵၼ်ၵႂႃႇလႄႇၵႂႃႇယႅၵ်ႉယဵမ်ႈတူၺ်း ၵႂႃႇထၢႆႇၶႅပ်းႁၢင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ဢိင်ၼိူဝ်လွႆၾႆးတႅၵ်ႇၼႂ်းပွၵ်ႈၵမ်းၼႆႉႁေၵေႃႈ မၼ်းၵေႃႈတိူဝ်ႉၶိူၵ်ႈတေႃႇလွင်ႈဢွၵ်ႇၶၢဝ်းတၢင်း တၢင်းၵၢင်ႁၢဝ်ၶႃႈၼႃႇ ထိုင်တီႈလႆႈပိၵ်ႉ ၵႂၢင်းႁိူဝ်းမိၼ်ၶႃႇတႃႇၼီးယႃးၼေႃႈ။ ၵႂၢင်းႁိူဝ်းမိၼ်ဢၼ်ၼႆႉၵေႃႈ ပဵၼ်ၵႂၢင်းႁိူဝ်းမိၼ်ဢၼ်လမ်ႇလွင်ႈ တွၼ်ႈတႃႇၵူၼ်းဢႅဝ်ႇလႄႇ တီႈဢၼ်ၵႂႃႇတီႈၵုၼ်သီႇသီႇလီႇ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈလွႆၾႆးၼႆႉၼႆၶႃႈၼႃႇ ပီႈၼွင်ႉၶဝ်မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ၶႃႈၼႃႇဝႃႈ ႁဵတ်းသင်လႄႈ ပိူၼ်ႈဝႃႈ လွႆၾႆးတိုၵ်ႉမီးသၢႆၸႂ်ဝႃႈ လွႆၾႆးဢမ်ႇမီးသၢႆၸႂ်ဝႃႈ ၸိူင်ႉၼႆ မၼ်းႁၢမ်ႈႁိုဝ်ၼၼ်ႉၼႆၶႃႈၼေႃႈ။ ဢၼ် ၸွမ်းၼင်ႇဢၼ်တီႈၶႃႈလႆႈႁဵၼ်းႁူႉ လႆႈဢၢၼ်ႇမႅၼ်ႈၺႃးၼႆႉ ၼႂ်းလုမ်ႈၾႃႉမိူင်းၵူၼ်းႁဝ်းၶႃႈၼႆႉ လွႆၾႆးၼႆႉ မၼ်းတေမီးယူႇလၢႆလၢႆမဵဝ်းၼႆၶႃႈၼေႃႈ။ ယဝ်ႉၵေႃႈတေမီးယူႇလၢႆလၢႆတီႈၶႃႈၼႃႇ။ ဢၼ်တီႈလႆႈႁူႉတႄႉ လွႆၾႆးဢၼ်ႁဝ်းၶႃႈၵႆႉငိၼ်းၶၢဝ်ႇတႄႉၵေႃႈ တေပဵၼ်တၢင်းပွတ်းတွၼ်ႈဢိၼ်ႇတူဝ်ႇၼီးသျႃးၵေႃႈ ၵႆႉလႆႈငိၼ်းၼေႃႈ၊ တၢင်းၵျႃႇပၢၼ်ႇႁေ တၢင်းၾီႇလိပ်ႉပိၼ်းႁေ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇ။ လွႆၾႆးမၢင်မဵဝ်းၼႆႉ လွႆၾႆးမၢင်တီႈၼေႃႈ ႁဝ်းဝႃႈ မၼ်းဢမ်ႇမီးသၢႆၸႂ်ယဝ်ႉၼႆၵေႃႈ ပွင်ႇဝႃႈမၼ်းတူင်ႉတိုၼ်ႇ မၼ်းတႅၵ်ႇယဝ်ႉ မၼ်းမီးယဝ်ႉ ႁဵတ်းၸိူင်ႉၼႆၼေႃႈ။ ၶႃႈယၢမ်ႈလႆႈငိၼ်းပိူၼ်ႈလၢတ်ႈၶႃႈၼႃႇ ဢၼ်ပဵၼ်ပူပ်ႉပႃးၼႆႉၼႃႇ တီႈၼႂ်းမိူင်းႁူမ်ႈတုမ်ၼၼ်ႉၶႃႈၼႃႇ။ မိူဝ်ႈဢွၼ်တၢင်းၵေႃႈ လႆႈႁူႉဝႃႈပဵၼ်လွႆၾႆးၼႆၶႃႈဝႃႈ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ မၼ်းပဵၼ်လွႆၾႆးတီႈဢမ်ႇမီးၸႂ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ၵွပ်ႈၼၼ်လႄႈ ပိူၼ်ႈၵေႃႈဢမ်ႇလႆႈမႆႈၸႂ်ဝႃႈ မၼ်းတေတူင်ႉတေတႅၵ်ႇ တေပဵၼ်လွႆၾႆးတႅၵ်ႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ လွင်ႈၼႆႉ ၽူႈလႂ်ၽႂ်တီႈႁူႉပိုၼ်း ဢသိုၵ်းဢပိုၼ်းမၼ်းလီလီၼႆ ၶႆႈၼႄလႆႈၶႃႈၼႃႇ လွႆၾႆးတၢင်းပူပ်ႉပႃး ဢၼ်ဝႃႈၼႆႉၶႃႈၼေႃႈ။ ဢေႃႈ ယဝ်ႉၵေႃႈ လွႆၾႆးမၢင်တီႈ မိူၼ်ၸိူင်ႉၼင်ႇတီႈဢိၼ်ႇတူဝ်ႇၼီးသျႃး တၢင်းၾီႇလိပ်ႉပိၼ်း ဝႃႈသင်ဝႃႈၸိူင်ႉၼႆ ႁဝ်းၶႃႈတေၵႆႉလႆႈငိၼ်းဝႃႈ လွႆၾႆးတႅၵ်ႇၶႃႈၼေႃႈ။ ယူႇၵေႃႈ လွႆၾႆးတႅၵ်ႇ လွႆၾႆးတႅၵ်ႇ ႁဵတ်းၼႆ။ ၵူၺ်းၵႃႈဝႃႈ မၼ်းတႅၵ်ႇၵေႃႈ မၼ်းပေႃးတိူဝ်ႉၶိူၵ်ႈၵႃႈႁိုဝ်၊ ပေႃးဝႃႈမၼ်းၵႆႉၵႆႉတႅၵ်ႇၼႆ မၼ်းၵေႃႈပေႃးလီၵူဝ်ၵႃႈႁိုဝ် ႁဵတ်းၼႆၼေႃႈ။ ၵူၺ်းၵႃႈ ပေႃးပဵၼ်လွႆၾႆး ဢၼ်တီႈမၼ်းၼွၼ်းလပ်းၼွၼ်းၾၼ်ၵႂႃႇ ၶၢဝ်းတၢင်းလၢႆပၢၵ်ႇပီ ဢၼ်ၼၼ်ႉၼႆႉ လီမႆႈၸႂ်ၼႃႇ။ ပေႃးဝႃႈမၼ်းတႅၵ်ႇၼိုင်ႈပွၵ်ႈၼႆ မၼ်းတေတိူဝ်ႉႁႅင်းၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း လွႆၾႆးၾူႇၵျီႇ လွႆၾႆးတီႈမိူင်းၵျႃႇပၢၼ်ႇၼၼ်ႉၶႃႈၼႃႇ မိူဝ်ႈပူၼ်ႉမႃးၼႆႉ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼေႃႈဝႃႈ မၼ်းတေတႅၵ်ႇႁႃႉၼႆ ပေႃးဝႃႈမၼ်းတႅၵ်ႇၼႆၸိုင် မၼ်းတေတိူဝ်ႉၶိူၵ်ႈၵူၼ်းၼမ်ၼႃႇၼႆ ထိုင်တီႈမီးၶၢဝ်ႇငၢဝ်းလိုဝ်းလင်လူင်ဝႆႉၶႃႈၼၼ်ႉ။ ၵူၺ်းၵႃႈဝႃႈ တေႃႇထိုင်မိူဝ်ႈလဵဝ်ၵေႃႈ မၼ်းၵေႃႈမီးဝႃႈတႅၵ်ႇၼၼ်ႉၼႃႇၼေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉ ပိူၼ်ႈၵေႃႈႁၢင်ႈႁႅၼ်းပိူဝ်ႈတႃႇႁပ်ႉမိုဝ်းၼႂ်းတွၼ်ႈၼႆႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ မႂ်ႇသုင်ၶႃႈ။